မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေမႃးၶႆႈၼႄ လွင်ႈဢၼ်ယၢမ်ႈဝူၼ်ႉဝႆႉလႄႈ ဢၼ်လႆႈႁၼ်တႂ်ႈၼႃႈတႂ်ႈတႃ တီႈမိူင်းဢမေႇရိၵႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေဝူၼ်ႉမိူၼ်ၵၼ် ယဝ်ႉၵေႃႈ တေထၢင်ႇမိူၼ်ၵၼ်တင်းၶၢဝ်ႇသၢႆမွၵ်ႇၶမ်းယူႇႁိုဝ်လႄႈ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ဢွၼ်တၢင်းတီႈႁဝ်းၶႃႈ တေမႃးထွမ်ႇၼႆႉၼႆၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းၶႃႈၼႃႇဝႃႈ ႁဵတ်းသင်လႄႈ ႁဝ်းၶႃႈတေႁၼ်လႆႈဝႃႈ မၢင်ၵေႃႉမၢင်ၵူၼ်းၶႃႈၼေႃႈ ပိူၼ်ႈၵေႃႈဝႃႈ ၶႂ်ႈၵႂႃႇမိူင်းဢမေႇရိၵႃႇ ဝႃႈသင်ဝႃႈၸိူင်ႉၼႆ မၼ်းပဵၼ်ယွၼ်ႉပိူဝ်ႈဢီႈသင်ၼႆၶႃႈဝႃႈၼႃႇ။ မၼ်းၵေႃႈတေမီးလွင်ႈတၢင်းယူႇ ၸဵတ်းလွင်ႈၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ မိူင်းဢမေႇရိၵႃႇၼၼ်ႉၼႆ တေလႆႈဝႃႈပဵၼ်ပိုၼ်ႉတီႈတီႈ ၵႂၢင်ႈၶႂၢင်ၼႃႇၵေႃႈဝႃႈလႆႈၼၼ်ႉၼႃႇၼေႃႈ။ တင်းသဵင်ႈတင်းမူတ်းၵေႃႈ တေမီးယူႇ 50 ၸႄႈမိူင်းၸိူဝ်းၼႆႉၼႆၶႃႈ။ ပိုၼ်ႉတီႈတီႈၼိုင်ႈလႄႈတီႈၼိုင်ႈၵေႃႈ မီးၾိင်ႈ သၽႃႇဝတီႈႁၢင်ႈလီႁၢင်ႈငၢမ်း ဢၼ်ပႅၵ်ႇပိူင်ႈၵၼ်ၵႂႃႇ ဝႃႈသင်ဝႃႈၸိူဝ်းၼႆႉၼၼ်ႉၼႃႇၼေႃႈ။ သင်ဝႃႈတူဝ်တၼ်းမိူဝ်ႈလႂ် ၶႂ်ႈၵႂႃႇဢႅဝ်ႇတီႈလႂ်သင်သင်ၼႆၵေႃႈ မၼ်းၵေႃႈၵႂႃႇလႆႈလၢႆတီႈလၢႆတၢင်းႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ မိူင်းဢမေႇရိၵႃႇၼႆႉၵေႃႈ မီးလွင်ႈလၢၵ်ႇလၢႆး တၢင်းၾိင်ႈငႄႈႁိတ်းႁွႆး ဝႃႈသင်ဝႃႈၸိူဝ်းၼႆႉ တင်းၼမ်တင်းလၢႆၶႃႈဢေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တီႈၼႂ်းမိူင်းဢမေႇရိၵႃႇၼႆႉၵေႃႈ မီးၵူၼ်းလၢႆၸိူဝ်ႉလၢႆၶိူဝ်း လၢႆတီႈလၢႆတၢင်းၶႃႈ မႃးယူႇႁူမ်ႈႁွမ်းၸွမ်းၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၶိူဝ်းဝႃႈ လွင်ႈတၢင်းယုမ်ႇယမ် ပႃးၸဵမ်လွင်ႈတၢင်းၵိၼ်တၢင်းယမ်ႉ ဢႃႇ ၵူႈသမ်ႇသႅၼ်းပိူင်ၸိူဝ်းၼႆႉၼႆႉ မၼ်းမီးလၢၵ်ႇလၢႆးၸေးလီၼႃႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ပိုတ်ႇလူၵ်ႈလုမ်ႈၾႃႉမႂ်ႇမႂ်ႇ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈလႆႈဢွၵ်ႇၶၢဝ်းတၢင်းၵႂႃႇ ႁၼ်ဝႃႈႁၢင်ႈဝႃႈႁဵတ်းၸိူင်ႉၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈၼၼ်ႉ တိူဝ်းလႆႈႁၼ် လူၵ်ႈလုမ်ႈၾႃႉလူင်ၼႆႉ တိူဝ်းၵႂၢင်ႈမႃးထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ် ၵူၼ်းဝႃႈ ႁိူၼ်းယေးဝႃႈ ပိုၼ်ႉတီႈတီႈဢႅဝ်ႇလႄႇဝႃႈ ပိုၼ်ႉတီႈ လၢႆတီႈလၢႆဢၼ်ၶႃႈၼေႃႈ တီႈႁဝ်းၶႃႈဢမ်ႇယၢမ်ႈႁၼ်ဝႃႈသင်ဝႃႈၸိူင်ႉၼႆၵေႃႈလႆႈႁၼ်။ ပေႃးလႆႈႁၼ်ယဝ်ႉၵေႃႈ ႁဝ်းၶႃႈၼႆႉၵေႃႈလႆႈပၢႆးဝူၼ်ႉ ဢၢႆႇတီႇယႃႇမႂ်ႇမႂ်ႇ ဝႃႈသင်ဝႃႈၸိူင်ႉၼႆ ၶဝ်ႈမႃးၼႂ်းဢွၵ်းဢေႃႁဝ်း ဝႃႈသင်ဝႃႈၸိူင်ႉၼႆ တိူဝ်းၼမ်မႃးၼႆၶႃႈဢေႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၼႆႉၵေႃႈ ပိူၼ်ႈဢုပ်ႇဢူဝ်းၵၼ်လူၺ်ႈၽႃႇသႃႇဢင်းၵိတ်ႉၶႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ၽႃႇသႃႇဢင်းၵိတ်ႉ ၽႃႇသႃႇဢင်းၵိတ်ႉ ဢၼ်ဝႃႈၼၼ်ႉ ပဵၼ်ၽႃႇသႃႇတီႈဢၼ်သိုဝ်ႇသၢၼ်ၵၼ်တူဝ်ႈတင်းလူၵ်ႈလုမ်ႈၾႃႉ။ ၵူၼ်းတီႈဢၼ်လႆႈႁဵၼ်းလိၵ်ႈဢင်းၵိတ်ႉ ဝႃႈသင်ဝႃႈၸိူင်ႉၼႆၵေႃႈ ပေႃးဝႃႈႁွတ်ႈထိုင်တီႈမိူင်းဢမေႇရိၵႃႇ ဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈဢမ်ႇယၢပ်ႇၼၼ်ႉၼႃႇၼေႃႈ ၵေႃႈသိုဝ်ႇသၢၼ်ဢုပ်ႇဢူဝ်းတွင်ႈတၵ်ႉၵၼ်လႆႈၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပိူင်ၵၢၼ်ႁဵၼ်းၼႆႉ လီၼႃႇၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ် ႁူင်းႁဵၼ်းဝႃႈ ၸၼ်ႉၸွမ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈလႆႈၶိုၼ်ႈလႆႈႁဵၼ်းၼႆၵေႃႈ လႆႈႁပ်ႉၵၢၼ်ပၢႆးပိင်ႇၺႃႇလီလီ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ယဝ်ႉၵေႃႈမႃးထႅင်ႈၶေႃႈၼိုင်ႈၶႃႈ ႁွင်ႈၼႄပိုၼ်း ပိုၼ်ႉတီႈႁဵၼ်းႁူႉလႄႈၸိူင်ႉၼႆၼႆႉ မီးၼမ်ၼႃႇၼေႃႈ။ လူဝ်ႇႁႂ်ႈၵႆႉမၼ်းၵူၺ်းၼႆၶႃႈၼေႃႈ။ ၵႆႉၵႂႃႇလႄႇၵႂႃႇလဵပ်ႈႁဵၼ်းလႄႈၸိူင်ႉၼႆၵေႃႈ လႆႈတၢင်းႁူႉမႂ်ႇမႂ်ႇသင်ၸိူင်ႉၼႆ မႃးပႃးၸွမ်းၼႆၶႃႈ။ ထႅင်ႈၶေႃႈၼိုင်ႈၵေႃႈ မီးတိုဝ်ႉတၢင်းၼၼ်ႉၼႃႇၼေႃႈ။ ၸိူင်ႉၼင်ႇတီႈႁူႉၵၼ်ဝႃႈ တီႈမိူင်းၼႆႉၼႆႉ ၶဝ်တေဢမ်ႇၸႅၵ်ႇၽႄ ပဵၼ်ၶိူဝ်းသင် လုၵ်ႉတီႈလႂ်မႃး ပဵၼ်လုၵ်ႈလၢၼ်လုၵ်ႈမႄႈၽႂ် သၢႆၸိူဝ်ႉၶိူဝ်းၽႂ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵူၼ်းၵေႃႉတီႈမီးတၢင်းၶတ်းၸႂ်လႄႈ မီးၼမ်ႉၵတ်ႉ ဝႃႈသင်ဝႃႈၸိူင်ႉၼႆ ဢမ်ႇဝႃႈၸဝ်ႈၵဝ်ႇတေၶႂ်ႈႁဵတ်းသင်သင်ၵေႃႈ သင်ဝႃႈမၼ်းၽိတ်းပၵ်းပိူင်မၢႆမီႈ ပေႃးဝႃႈၼႆၸိုင် ထၢင်ႇႁၢင်ႈႁဵတ်းလႆႈလွတ်ႈလႅဝ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶေႃႈလီၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ၽဵၵ်ႉ IEE ၼႆၼေႃႈ လႆႈတႅမ်ႈတၢင်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းၶေႃႈလီလႄႈၶေႃႈယုပ်ႈယွမ်း မီးၸိူင်ႉႁိုဝ်ၽွင်ႈၼႆၶႃႈ။ ၶေႃႈလီတႄႉၵေႃႈၼိုင်ႈၶႃႈၼေႃႈ တိူဝ်းလႆႈၽႃႇသႃႇမႃး ယွၼ်ႉပိူဝ်ႈဝႃႈယူႇတီႈၼႂ်းမၼ်းယဝ်ႉၼႆသေလႄႈ ၵႂႃႇလႂ်မႃးလႂ်ၵေႃႈ ႁဝ်းၶႃႈၵေႃႈတေၵႆႉလႆႈငိၼ်းၼႃႇၼေႃႈ ပိူၼ်ႈၸႂ်ႉလၢတ်ႈၵႂၢမ်းဢင်းၵိတ်ႉၼႆ လႆႈယိၼ်း လႆႈမိတ်ႈလႆႈယိၼ်းၼႆၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ တိူဝ်းႁူႉလွင်ႈလိၵ်ႈလၢႆးၸိူင်ႉၼႆမႃးၼႆၶႃႈဝႃႈ။ ၶေႃႈထီႉသွင်ၶႃႈၼေႃႈ ၵေႃႈမီးၵၢၼ်မီးငၢၼ်းႁဵတ်းၸိူင်ႉၼႆၶႃႈၼႃႇ။ ၶေႃႈထီႉသၢမ်ၵေႃႈ လႆႈႁဵၼ်းႁူႉၵႂႃႇပႃးၸွမ်းလၢႆသိင်ႇလၢႆယၢင်ႇ ႁဵတ်းၸိူင်ႉၼႆဢေႃႈ။ ၶေႃႈထီႉသီႇၵေႃႈ လႆႈသၶဵဝ်းၶႃႈၼေႃႈ လႆႈတၢင်းႁူႉမႂ်ႇမႂ်ႇၶႃႈ။ ၶေႃႈထီႉႁႃႈ ႁဵတ်းႁႂ်ႈမီးလွင်ႈတၢင်းယိူၼ်ႉၵၼ်ႈတိူဝ်းမႃး တီႈၼႂ်းမိူင်းၼႆႉၶႃႈၼေႃႈ ဝႃႈတေၵႂႃႇတီႈလႂ်တၢင်းလႂ်ၼႆၵေႃႈ ပိူၼ်ႈတေၽိုၵ်းႁႂ်ႈၶတ်းၸႂ်ပေႉတူဝ်ၼၼ်ႉၼႃႇၶႃႈ။ ပေႃးဝႃႈႁူပ်ႉထူပ်းႁၢင်ႈၵေႃႈ တေလႆႈမီးၸႂ်ၵႅၼ်ႇၶႅင်ႁႅဝ်ၵေႃႈ တေႃႇသူႈၵႂႃႇၼၼ်ႉၼႃႇၼေႃႈ မၼ်းၸၢင်ႈယွမ်းၵၢၼ်းလႆႈငၢႆႈငၢႆႈၼႆၶႃႈ။ ၶေႃႈထီႉႁူၵ်းၶႃႈ ငိုၼ်းၶၼ်ငိုၼ်းသုင်ၼေႃႈ ၸိူင်ႉၼင်ႇတီႈႁူႉၵၼ်။ ၶေႃႈထီႉၸဵတ်းၼႆႉၵေႃႈ မီးလွင်ႈၽဵင်ႇပဵင်းၵၼ် ပိူၼ်ႈတေဢမ်ႇဝႆႉ ပိူၼ်ႈတေဢမ်ႇၸႅၵ်ႇၽႄဝႃႈ ပဵၼ်ၽႂ်လုၵ်ႉတီႈလႂ်မႃးႁဵတ်းၵၢၼ်ဢီႈသင်သင်ႁဵတ်းၼႆၼေႃႈ။ ပေႃးပဵၼ်ၵူၼ်းၼႆ ပိူၼ်ႈၵေႃႈဝႆႉၽဵင်ႇပဵင်းၵၼ်ၵူၺ်းၼႆၶႃႈ။ ပေႃးယဝ်ႉၵေႃႈ ပိူၼ်ႈတေဢမ်ႇပေႃးမီးလွင်ႈသႄႉသွမ်း လွင်ႈၾၢင်ႁၢင်ႈၼႃႈတႃ ပီးယွမ်သုင်ၶၢဝ် ႁၢင်ႈလီႁၢင်ႈၸႃႉသင်ၸိူဝ်းၼႆႉ ပိူၼ်ႈတေဢမ်ႇပေႃးသူၼ်ၸႂ်ၶႃႈၼႃႇ တီႈမိူင်းၼႆႉၼႆႉၼႆၶႃႈၼေႃႈ။ ၶေႃႈထီႉပႅတ်ႇၶႃႈ ၾိင်ႈၾႃႉရႃႇသီႇၼႆႉလီၼႃႇၼႆၼေႃႈ။ ဢၼ်ၼႆႉမႅၼ်ႈတႄႉၶႃႈၼႃႇ။ ဢလူဝ်ႇ ၾိင်ႈၾႃႉရႃႇသီႇၼႆႉ လီတႄႉၶႃႈၼေႃႈ။ လူမ်းၵတ်းလူမ်းယဵၼ် လူမ်းၸိုၼ်ႈသၢႆၶႃႈ။ ပေႃးဝႃႈၾူၼ်တူၵ်းၼႆၵေႃႈ ၾူၼ်တူၵ်းလူင်းမႃးၸိူင်ႉၼၼ်ၵူၺ်း မၼ်းမီးလူမ်းဝႃႈႁင်ဝႃႈၸိူင်ႉၼၼ် ပေႃးၵႃႈႁိုဝ်ၶႃႈၼႃႇ။ ပေႃးဝႃႈမႆႈမႃး ဝၼ်းသွင်ဝၼ်းၼႆၵေႃႈ ယူႇၾူၼ်ၵေႃႈတူၵ်းပၼ်ႁႄႉၼႆၶႃႈ။ ဢေႃႈ ၼႃႈၾႃႉၼႃႈမိူင်း သမ်ႉပေႃးၸိုၼ်ႈလူင်ဝႆႉ ၸိူင်ႉၼင်ႇႁၼ်ၼႂ်းၶႅပ်းႁၢင်ႈၼၼ်ႉၼေႃႈၶႃႈ။ ယဝ်ႉၵေႃႈ ၶေႃႈထီႉ 9 ၼႆႉၵေႃႈ ႁဵတ်းႁႂ်ႈပေႉတူဝ်ပေႉႁၢင်ႈတိူဝ်းမႃးဝႃႈ။ ၶေႃႈထီႉ 10 ၵေႃႈ ပေႃးဝႃႈပဵၼ်ၵူၼ်းတီႈမီးၵၼ် ၶေႃႈထီႉ 1 ၶႃႈ ဢူၺ်းၵေႃႉဢမ်ႇပေႃးၼမ်ၼႆၶႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တီႈမိူင်းၼႆႉၼႆႉ ၽႂ်ၽႂ်ၵေႃႈ သႂ်ႇၸႂ်လွင်ႈၵၢၼ်လွင်ႈငၢၼ်း ႁင်းၽႂ်ႁင်းမၼ်းၶႃႈၼႃႇ။ ပိူၼ်ႈၵေႃႈဢမ်ႇပေႃးလႆႈသႂ်ႇၸႂ် ဢမ်ႇၼၼ်ၵေႃႈ ၵႂႃႇလႄႇၵႂႃႇဢႅဝ်ႇ ၵႂႃႇၵိၼ်ၵျေႃႇလေႃႇၵွၵ်းၸွမ်းဢူၺ်းၵေႃႉလႄႈ ၸိူင်ႉၼႆ မၼ်းဢမ်ႇပေႃးမီးၼႆၶႃႈ။ ၶေႃႈထီႉ 2 ၶႃႈ ပေႃးဝႃႈပဵၼ်ၵူၼ်းတီႈမီးၼႃႈႁေႃတေႃႇႁိူၼ်းၵူၼ်းလွတ်ႈလႅဝ်းၼႆၵေႃႈ ၵေႃႈတေယူႇၵေႃႉလဵဝ်ၶႃႈၼႃႇ။ ယူႇႁင်းၵူၺ်းၵေႃႉလဵဝ်ႁႄႉၼႆ။ ၶေႃႈထီႉ 3 ၼႆၵေႃႈ မၢင်ၵေႃႉၼႆႉ ယူႇႁိူၼ်းတိၵ်းတိၵ်းၼႆၵေႃႈ ထိုင်တီႈသမ်ႉပေႃးတိတ်းႁိူၼ်းၵႂႃႇ။ ပီႈၼွင်ႉၶႃႈ တေၾၢင်ႉႁၼ်မႅၼ်ႈၶႃႈၼေႃႈ။ ဢၼ်လုၵ်ႈလၢၼ်ၵူၼ်းမၢင်ႁိူၼ်းၼႆႉ ၵႂႃႇယူႇၼွၵ်ႈမိူင်းမႃးဝႃႈ ၵႂႃႇႁဵၼ်းၼွၵ်ႈမိူင်းမႃးဝႃႈၼႆ ပေႃးမႃးႁိူၼ်းၵေႃႈ မူၵ်ႉတီႈႁိူၼ်းတိၵ်းတိၵ်းၵူၺ်း တေဢမ်ႇပေႃးၵႂႃႇဢႅဝ်ႇႁိူၼ်းတႂ်ႈႁိူၼ်းၼိူဝ်ႁင်ၼႆ တွင်ႈယၢမ်ႈႁၼ်ၶႃႈ။ ယွၼ်ႉပိူဝ်ႈဝႃႈ ယူႇၼႂ်းၾိင်ႈၸိူင်ႉၼၼ်ယဝ်ႉၼႆလႄႈ ၶဝ်ၵေႃႈဝူၼ်ႉဝႃႈ ပေႃးဝႃႈၵႂႃႇလႄႇၵႂႃႇဢႅဝ်ႇႁင်ပိူၼ်ႈၼႆ မၼ်းပဵၼ်လွင်ႈတီႈလၢၵ်ႇလၢႆးၵႂႃႇၼႆ မၼ်းတေပဵၼ်ၸိူင်ႉၼၼ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ လၢႆးလႆႈၼမ်ၵေႃႈ လၢႆးၸၢႆႇၵေႃႈၼမ်မိူၼ်ၵၼ်ၶႃႈၼေႃႈ။ လႆႈၸၢႆႇၶွၼ်ႇၸၢႆႇႁင် ၸိူဝ်းၼႆႉၼမ်မိူၼ်ၵၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ ဢႃႇႁႃႇရတၢင်းၵိၼ်ၶႃႈၼႃႇ။ ပေႃးဝႃႈႁဝ်းၶႃႈ ၵႂႃႇၵိၼ်တီႈသႅင်ႇ တၢင်းၵိၼ်တၢင်းယမ်ႉၼႆတႄႉ မၢင်ပွၵ်ႈမၼ်းၵေႃႈတေဢမ်ႇမႅၼ်ႈသူပ်းႁဝ်းၼႆၶႃႈၼေႃႈ။ ပေႃးၶႂ်ႈႁႂ်ႈမၼ်းမႅၼ်ႈတႄႉၵေႃႈ လူဝ်ႇၵႂႃႇသိုဝ်ႉၽၵ်းႁေ မႃးႁဵတ်းၵိၼ်ႁင်းၵူၺ်းၵေႃႉလဵဝ်ၶႃႈ။ ဢေႃႈၶႃႈ ထႅင်ႈၶေႃႈၼိုင်ႈၵေႃႈ မၢင်ပွၵ်ႈမၢင်လႂ်ၵေႃႈ ၸၢင်ႈႁဵတ်းႁႂ်ႈငဝ်လႆႈမိူၼ်ၵၼ်ၼႆၼေႃႈ။ ၵွပ်ႈပိူဝ်ႈဝႃႈ တီႈမိူင်းၼႆႉၼႆႉ ပေႃးဝႃႈယူႇႁင်းၵူၺ်းၵေႃႉလဵဝ်ၼႆ ပိူၼ်ႈၵေႃႈသမ်ႉဢမ်ႇပေႃးၶဝ်ႈဢွၵ်ႇၵႂႃႇမႃးၸူးၵၼ်ၶႃႈၼႃႇ။ ၽႂ်ၽႂ်ၵေႃႈ မိူင်းၼႃႈၵၢၼ်တၢင်းငၢၼ်းႁေ ယူႇႁင်းၽႂ်ႁင်းမၼ်းၼႆၶႃႈၼေႃႈ။ လွင်ႈဝႃႈလၢတ်ႈၶိူဝ်းၵၼ်ဝႃႈ လွင်ႈၵေႃႉၼၼ်ႉၵေႃႉၼႆႉၼႆၵေႃႈ တေဢမ်ႇပေႃးမီးၶႃႈၼေႃႈ။ ၵမ်ႈၼမ်ပိူၼ်ႈၵေႃႈတေပၵ်းၸႂ်ၼႂ်းၵၢၼ်တူဝ်ၸဝ်ႈၵဝ်ႇႁေၵေႃႈ ႁဵတ်းႁႃၵိၼ်ယူႇ ႁင်းၽႂ်ႁင်းမၼ်း ပဵၼ်ဝႃႈႁဵတ်းၼႆ။ ၶေႃႈမုၼ်းတွၼ်ႈၼႆႉသမ်ႉ ၶႃႈလႆႈပိုင်ႈမႃးတီႈ တဵၵ်းတီႈဢွၵ်ႇဝႆႉၼႆၶႃႈ။ ၵမ်းၼႆႉၶႃႈၼႆႉၵေႃႈ သမ်ႉတေမႃးၶႆႈၼႄတူဝ်ထူပ်းၶႃႈယဝ်ႉၼႆၶႃႈ။ ဢေႃႈ မိူဝ်ႈဝႃးၼႆႉၶႃႈ လႆႈၵႂႃႇဢႅဝ်ႇပၢင်ႇလၢႆႇ ဢၼ်မီးဝႆႉတီႈဝဵင်းလူင်ၼိဝ်းယွၵ်ႉၶႃႈၼႃႇ။ ၶႃႈႁဝ်းၵႂႃႇထိုင်ယဝ်ႉၼႆၶႃႈ တူၵ်းၸႂ်ဢၼ်ၼိုင်ႈၼႆႉ ပဵၼ်ဢီႈႁင်ၼႆႉၸႂ်ႈၶႃႈ။ ပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼႃႇ။ ပီႈၼွင်ႉၶႃႈ ၸွင်ႇႁၼ်ၶႃႈ တီႈဢၼ်မီးၽႃႈဢၼ်ၼႆႉဢႃႇ ၸွင်ႈသီလိူင်မၢၵ်ႇၸွၵ်း ႁႂ်ႈမီးၵူၼ်းၼင်ႈပႂ်ႉၼႆႉၶႃႈၼၼ်ႉ ပဵၼ်ၸဝ်ႈၼႃႈတီႈၶႃႈ။ ပိူၼ်ႈတေႁဵတ်းၶဵင်ႇတီႈၼင်ႈႁႅဝ်ၵေႃႈ ပဵၼ်ယွမ်ႇပဵၼ်ယွမ်ႇ ႁႂ်ႈၼႆ ပၢႆႉဝႆႉယူႇႁိမ်းၾင်ႇပၢင်ႇလၢႆႇၶႃႈဢေႃႈ ၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၼႂ်းၶႅပ်းႁၢင်ႈၼႆႉ ယူႇယူႇႁဝ်းၶႃႈတေႁၼ်ၸွင်ႈသီလိူင်မၢၵ်ႇၸွၵ်းၼၼ်ႉၶႃႈၼႃႇ ၵၢင်ဝႆႉႁႂ်ႈလႄႈၼေႃႈ။ ၵမ်းၼႆႉၶႃႈၵေႃႈထၢမ်ဝႃႈ ဢူဝ်း ႁဵတ်းသင်ပိူၼ်ႈၼမ်မႃးၼင်ႈႁေပႂ်ႉႁႂ်ႈၼႆ ပိူၼ်ႈပႂ်ႉၵႆႉၼၼ်ႉ လႅတ်ႇမႆႈဝႃႈႁင်ဝႃႈ ၶဝ်ၵေႃႈၼင်ႈႁေပႂ်ႉႁႂ်ႈၼၼ်ႉၶႃႈၼႃႇ။ ၵေႃႈလႆႈႁပ်ႉၶေႃႈတွပ်ႇဝႃႈ ပိူၼ်ႈမႃးပႂ်ႉတူၺ်းၵူၼ်းလဵၼ်ႈၼမ်ႉၼႆၶႃႈဝႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၵူၼ်းမႃးလဵၼ်ႈၼမ်ႉ ဢမ်ႇၸႂ်ႈၶႃႈ ၶဝ်တေပၵ်းတႃတူၺ်းၼမ်ႉတႃႇသေႇဝႃႈ ၼမ်ႉၼႆႉမၼ်းတေလဵၼ်ႈလႆႈ ထိုင်ၵႃႈႁိုဝ် ၶဝ်ႈလႆႈလိုၵ်ႉမွၵ်ႈၵႃႈႁိုဝ် ဢၼ်ၼႆႉ ပေႃးဝႃႈၼမ်ႉတီႈၼႆႈလိုၵ်ႉၵေႃႈ ဢမ်ႇပၼ်ၶဝ်ႈၼႆ ၶဝ်ၵေႃႈတေပၵ်းဝႆႉႁႂ်ႈၼႆႉၼႃႇ မၼ်းတေမီးတုင်းသီလႅင်ပၵ်းဝႆႉ ပၵ်းဝႆႉ ၸိူင်ႉၼႆၼၼ်ႉၼႃႇၼေႃႈ။ ဢမ်ႇလီၵပ်းလီတႅၵ်ႈ ပေႃးဝႃႈၵိုင်ႉၵၢင်ႉပဵၼ်ၽေးပဵၼ်ႁင်မႃးၵေႃႈ ႁႂ်ႈၸွႆႈလႆႈၵမ်းလဵဝ်ၼႆ ၸဝ်ႈၼႃႈတီႈဢၼ်မႃးပႂ်ႉဢဝ်ႁူမ်ႇလူမ်ႈၼႆႉ ၶဝ်ၵေႃႈတေမီးၼမ်ႉၵတ်ႉၾၢႆႇ ၸွႆႈထႅမ်ၵူၼ်းၺႃးၽေးၼမ်ႉဝႃႈ ၵူၼ်းၸူမ်ၼမ်ႉဝႃႈ လႆႈၸိူင်ႉၼႆႁဵတ်းၼႆၶႃႈ။ ႁဝ်းၶႃႈတေႁၼ်ဝႃႈ ၸဝ်ႈၼႃႈတီႈၶဝ်ၼႆႉ တေၼင်ႈပႂ်ႉၵေႃႈတေတူၺ်းယူႇ ဢမ်ႇၶၢတ်ႇသၢႆတႃၵေႃႈဝႃႈလႆႈႁဵတ်းၼႆၶႃႈၼႃႇ။ ဢေႃႈ ဢၼ်ၼႆႉၶႃႈၵေႃႈတူၵ်းၸႂ်ၵႂႃႇၶႃႈၼေႃႈ။ ၵေႃႈႁၼ်လႆႈဝႃႈ ပိူၼ်ႈမႆႈၸႂ်ၵူၼ်းမိူင်းပိူၼ်ႈတႄႉၼႆၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၼႆႉၵေႃႈယၢမ်ႈငိၼ်းၶႃႈၼေႃႈဝႃႈ ဢမေႇရိၵၢၼ်ႇၼႆႉ ဝႆႉၵႃႈၶၼ်သၢႆၸႂ်ၵူၼ်းမိူင်းပိူၼ်ႈၼႃႇၼႆၼႃႇ ယၢမ်ႈငိၼ်းႁဵတ်းၸိူင်ႉၼႆ။ ယဝ်ႉၵေႃႈမိူဝ်ႈဝႃးလႆႈမႃးႁၼ်ၵေႃႈ ဢေႃႈ ၸႂ်ႈတႄႉၼေႃႈၼႆၼေႃႈ။ တွၼ်ႈၼင်ႇၾင်ပၢင်ႇလၢႆႇၵေႃႈ မီးၸဝ်ႈၼႃႈတီႈမႃးၼင်ႈႁေပႂ်ႉတူၺ်းၼႆၼႃႇ ပီႈၼွင်ႉၶႃႈႁၼ် မီးတင်းၸွင်ႈဢွၼ်ၵၢင်ဝႆႉႁေသင်ႁေႁဵတ်းၼႆၼႃႇၼေႃႈ။ ပိူၼ်ႈၵေႃႈသႂ်ႇၸႂ်လႄႈ ဝႆႉၵႃႈၶၼ်ၵူၼ်းမိူင်းပိူၼ်ႈတႄႉတႄႉၼေႃႈၼႆ ဢၼ်ၼႆႉၵေႃႈႁၼ်တႂ်ႈၼႃႈတႂ်ႈတႃယဝ်ႉ ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၼေႃႈ မိူဝ်ႈဢွၼ်တၢင်းႁဝ်းၶႃႈၵေႃႈဝူၼ်ႉဝႃႈ တီႈဝဵင်းယႂ်ႇဝဵင်းလူင်ၼႆႉ လႅပ်ႈတေမီးႁိူၼ်းတိုၵ်း လႅပ်ႈတေမီးတူၼ်ႈမႆႉတူၼ်ႈတွၵ်ႇ ၼူၵ်ႉဝႃႈႁင်ဝႃႈၸိူင်ႉၼႆယူႇၼေႃႈ ဝူၼ်ႉၼႂ်းၸႂ်ၸိူင်ႉၼႆၶႃႈၼႃႇ။ ပေႃးဝႃႈၵူၼ်းႁူႉၸၵ်း ဢၼ်လုၵ်ႉတီႈၼွၵ်ႈဝၢၼ်ႈၼွၵ်ႈမိူင်းမႃးၼႆၵေႃႈ တေၵႆႉဢွၼ်ပိူၼ်ႈၵႂႃႇဢႅဝ်ႇသူၼ်မွၵ်ႇသူၼ်မၢၵ်ႇၼမ်ႉတူၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ႁဝ်းၵေႃႈဝူၼ်ႉဝႃႈ ပိူၼ်ႈပေႃးလႆႈႁၼ်တူၼ်ႈမႆႉယူႇၼႆၶႃႈၼႃႇ။ ၽိူဝ်ႇဝႃႈမႃးထိုင်တၢင်းၼႂ်းၼႆ တီႈဝဵင်းလူင်ၼိဝ်းယွၵ်ႉၼႆႉ ၵၢင်ဝဵင်းၼႆႉ ပိူၼ်ႈႁဵတ်းဝႆႉသူၼ် သူၼ်တူၼ်ႈမွၵ်ႇတူၼ်ႈမၢၵ်ႇၼႆႉ ၵႂၢင်ႈလူင်ဝႆႉၶႃႈၼႃႇ မီးၼမ်ႉၼွင်ႁေ ႁဵတ်းၼႆႉ။ ၵေႃႈၶႃႈၵေႃႈပႅၵ်ႇၸႂ် ဢူဝ်ႈ မိူင်းၼႆႉပိူၼ်ႈၵေႃႈဝႆႉၵႃႈၶၼ်သိင်ႇဝႅတ်ႉလွမ်ႉတႄႉတႄႉၶႃႈၼႃႇ တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁၢၵ်ႈႁူဝ် ယဝ်ႉၵေႃႈ တူဝ်သတ်းၸိူဝ်းၼႆႉ သမ်ႉပေႃးတဵမ်ၸိူင်ႉၼႆ တီႈၾင်ႇပၢင်ႇလၢႆႇၼႆႉၶႃႈၼႃႇ ၼူၵ်ႉၼႆႉ ၼမ်ၼမ် မိၼ်ၵႂႃႇမိၼ်မႃး ယဝ်ႉၶဝ်ၵေႃႈဢမ်ႇၵူဝ်ၵူၼ်းၶႃႈၼႃႇ ၶႃႈယင်းထၢႆႇၶႅပ်းႁၢင်ႈၶဝ်လႆႈယူႇၼေႃႈ ၶဝ်ၵေႃႈဢမ်ႇလႅၼ်ႈပၢႆႈၸိူင်ႉၼႆၶဝ် ၼႃႇၶႃႈ ၼူၵ်ႉဝႃႈ ယဝ်ႉၵေႃႈမီးဢီႈသင်လၢႆ ဢူဝ်ႈ ၼမ်ၼႃႇၶႃႈ ပဵတ်းဝႃႈသင်ဝႃႈၸိူင်ႉၼႆၼေႃႈ ၵေႃႈယႃႇတီႈပၢင်ႇလၢႆႇၼႆႉ ဢၼ်ၶႃႈႁၼ်တႄႉၵေႃႈ ၼူၵ်ႉၶႃႈ မႃးပႆယူႇၸွမ်း မႃးပႆယူႇၸွမ်းၾင်ႇပၢင်ႇလၢႆႇဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ ၵေႃႈ ပဵၼ်လွင်ႈတီႈ ႁၼ်လႆႈဝႃႈ ၶဝ်ႁၵ်ႉသႃသိင်ႇဝႅတ်ႉလွမ်ႉ ၶဝ်သႂ်ႇၸႂ်လႄႈ ဝႆႉၵႃႈၶၼ်လွင်ႈသိင်ႇဝႅတ်ႉလွမ်ႉတႄႉတႄႉ ၵေႃႈႁၼ်မႅၼ်ႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ သင်ဝႃႈႁၼ်မႅၼ်ႈဢၼ်လၢၵ်ႇလၢႆးထႅင်ႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယဝ်ႉၵေႃႈ ၶႃႈလႆႈလဵပ်ႈႁဵၼ်းႁူႉႁၼ်ထႅင်ႈဝႃႈ မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈပိူၼ်ႈႁၵ်ႉၵူၼ်းမိူင်း သႂ်ႇၸႂ်ၵူၼ်းမိူင်းၼႆ မိူင်းၼၼ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸွင်ႇဝႃႈၼၼ်ၶႃႈ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။